သင်ဝႃႈႁဵတ်းလီဢမ်ႇလႆႈၵေႃႈ ယူႇၵႂႃႇဢမ်ႇႁဵတ်းသင်ၼႆႉ တေလီလိူဝ်။ သင်ဝူၼ်ႉလွင်ႈလီလီဢမ်ႇလႆႈၵေႃႈ ယူႇၵႂႃႇယဵၼ်ယဵၼ်ၼႆႉ တေလီလိူဝ်။ သင်လၢတ်ႈလွင်ႈလီလီဢမ်ႇလႆႈၵေႃႈ ယူႇၵႂႃႇယဵၼ်ယဵၼ်ၼႆႉၵေႃႈ တေလီလိူဝ်။ သင်ၸိူဝ်ႉဝႃႈ ႁၵ်ႉသႃၼမ်ႉၸႂ်ၽႂ်ဢမ်ႇလႆႈၵေႃႈ ယႃႇၵႂႃႇႁဵတ်းႁၢႆႉၼမ်ႉၸႂ်ၽႂ်ၼႆႉ တေလီလိူဝ်။ မၢင်ၵေႃႉၼႆႉ ၶဝ်ယွမ်းႁဵတ်းႁၢႆႉႁဝ်း မိူၼ်ၸိူင်ႉဝႃႈ ၶဝ်ဢမ်ႇယၢမ်ႈဝူၼ်ႉႁၼ်လွင်ႈလီၶွင်ႁဝ်းၶႃႈၼႃ။ ယၢမ်ႈၵဵင်ႇၸႂ်ၵၼ် ယၢမ်ႈႁၵ်ႉၵၼ် ယၢမ်ႈဝူၼ်ႉလွင်ႈလီလီတေႃႇၵၼ်။ ပႅၵ်ႉသမ်ႉဝႃႈ တေပဵၼ်ၼႂ်းဝၼ်းဢၼ်တုၵ်ႉၶိုဝ်းသိူဝ်း ႁဝ်းၵေႃႈဢမ်ႇယၢမ်ႈပွႆႇၽႃႈၶဝ်။ ၵူၺ်းၵႃႈ ပဵၼ်ယွၼ်ႉလွင်ႈႁၼ်ပုၼ်ႈသုၼ်ႇတူဝ်သေ လွင်ႈလီလီဢၼ်ယၢမ်ႈႁဵတ်းၸွမ်းၵၼ်မႃး ၵူၺ်းၶဝ်သမ်ႉဢမ်ႇႁၼ်ၵႃႈၶၼ်။ မိူဝ်ႈထူပ်းၵူၼ်းၸိူင်ႉၼႆ ယႃႇဢဝ်တူဝ်ၵဝ်ႇၶဝ်ႈၵႂႃႇသပ်းလႅင်းၼႄႁႂ်ႈၶဝ်ပွင်ႇၸႂ်။ ယႃႇဢဝ်ၵႂၢမ်းလၢတ်ႈလီလီၶွင်ႁဝ်း ၵႂႃႇသုမ်းၶၢဝ်းယၢမ်းၸွမ်းၵူၼ်းၸိူင်ႉၼႆယဝ်ႉၶႃႈၼႃ။